လီယွင်ႈယေႃးၵေႃႈသမ်ႉပေႃး ဢမ်ႇမီးတီႈတေဝႆႈၼႆ တေဝႆႈ။ ၵူၺ်းၵႃႈ ၶႃႈၸဝ်ႈၶႂ်ႈၸႂ်တွင်းပၢၼ် ဢဝ်ၺၢၼ်ႇဝူၼ်ႉၸွမ်းၵေႃႈ ႁူမ်ႈႁွမ်းသႂ်ႇၸႂ်ၵႃႈယိင်းၸၢႆး။ ဝၢႆးၼႆႉ ၵူဝ်သမ်ႉသူၸဝ်ႈပၢင်ႇၵႂႃႇ ႁဵတ်းတီႈၵိူဝ်ႇလီ ႁဝ်းၶႃႈၵူၼ်းထုင်ႉမိူင်း ၸဝ်ႈတွင်ႇၶျူၼ် ယိၼ်းမႃးယိၼ်းၶီတႄႉဢေႃႈ တႄႉဢေႃႈၼႃႇ။ ယွၼ်ႉပိူဝ်ႈၵႅၼ်ႇၸဝ်ႈၶဝ်ပဵၼ်ၽူႈမၢႆသင်ႇၶႃႇ မႃႇၼႃႇယၵ ငဝ်ႈၸိုင်ႈမိူင်းမၢၼ်ႈ မျၢၼ်ႇမႃႇ ဢိင်ပိုင်ႈၵိူဝ်ႇလီ ၼႂ်းယေးပီႈယေးၶဝ် ၸဝ်ႈလႆႈလူင်း ႁပ်ႉၵၼ်လုမ်းၼႂ်းၵၢၼ်လုမ်း ဝႆႉသေလုၵ်ႈၼွင်ႉသင်ႇၶႃႇ တၵႃႇပရိသတ်ႈၼႃႇ တူၺ်းၼႃႈၽႂ်ၵေႃႈပေႃး ၵဝ်ႇငဝ်ႈဢွၼ်ႇထုမ်ႈထုမ်ႈ။ ၸုမ်ႇၸႃႉပဵၼ်တပႄးတပၢၼ်း ယႃႇဢၼ်လႄႈသင်ႇၶႃႇ တႄႇၵႃႈမွင်းပႂ်ႉတၢင်းလင် မွင်းပႂ်ႉတၢင်းလင်ၼၼ်ႉဢေႃႈ။ ယွၼ်ႉပိူဝ်ႈၵႅၼ်ႇၸဝ်ႈထၢမ်ႁပ်ႉ ၵၢၼ်ယၢပ်ႇၶိင်ႇတွၼ်း ပုၼ်ႈၽွၼ်းယႂ်ႇ ၽႂ်ၵေႃႈပေႃးၵႂၢင်ႈ။ သင်ဝႃႈပဵၼ်လႆႈႁိုဝ် ၶႂ်ႈပၼ်ၸဝ်ႈ ၸဝ်ႈၽယၢၼ်ႇၵျွင်းၶႃႈၼေႃႈ ယၢၼ်ႇၵျွင်း။ ၸင်ႇဝႃႈ လူင်ပွင်ၸိုင်ႈၵေႃႈ ယေႃးမႅင်ႇသႅင်ယႃႈ ၽွႆႈထူး ၽွႆႈထူး ၸုမ်ႈၶူး ယႂ်ႇသေလႄႈ တၼ်းလွင်း။ ၽွင်းမိူဝ်ႈၶဝ်ႈတပွင်လႃႉယႃႉသေ ၽီလႄႈၵူၼ်းမူၼ်ႈသိူဝ်းၵၼ် ၽီလႄႈၵူၼ်းမူၼ်ႈသိူဝ်းၵၼ်။ ၸဝ်ႈၸၢင်ႈႁပ်ႉလႆႈ မႁႃႇၵၼ်ႇထႃႇ ဢၵမႁႃႇၵၼ်ႇထႃႇ ဢၵမႁႃႇသထမ်ႇမလူင် ၸုမ်းလၢႆးမႂ်ႇ သၢမ်ယိူင်းႁဵတ်းၼၼ်ႉ။ ပၼ်ယိုၼ်ႈၸူး ယိုၼ်ႈၸူး ၸဝ်ႈၶူးႁပ်ႉၶွင် ၶမ်ဢဝ်မႃး ဢဝ်မႃး။ ဢၼ်သမ်ႉလီယွင်ႈတွၼ်းၼႃႇ သြႃႇၸဝ်ႈႁဝ်း လႆႈမိူဝ်းႁပ်ႉတူင်ႇ ၶမ်ဢဝ်ၸုမ်ႇထုၵ်ႇၶႅၼ်း။ ပႃးထႅင်ႈတၢင်း ပွႆးတူၸုမ်ႇၶူး တွၵ်ႇတႃႇယႂ်ႇ ၽႂ်လႆႈငိၼ်းၵေႃႈသိူဝ်းလိူဝ် ၽႂ်လႆႈငိၼ်းၵေႃႈသိူဝ်းလိူဝ် တဵဝ်း တဵဝ်းၼႃႇ။ ၵေႃႉဢၼ်ပဵၼ်ၸၼ်ႉၸွမ်မိူင်းထႆး သၢႆၶၢႆငိုၼ်းၶိူဝ်းသိူဝ်။ ၸိူဝ်းၸႃႉပွၵ်ႈၼႃႈၵၢၼ်ၼႃႈငၢၼ်း ယိုၼ်ႈဢၢၼ်း ၼႂ်းမႅင်ပၼ်သူ ၼႂ်းပၢၼ်သူ။ ၸင်ႇဝႃႈ ၸိုဝ်ႈၸဝ်ႈသြႃႇ သႂ်ႇၵႂႃႇထႅင်ႈပႃး တွၵ်ႇတႃႇဢွၼ်ႇ မိူၼ်ပိူၼ်ႈမီးၶူး။ ထူတႄႉ ထူတႄႉ မုၼ်ၸဝ်ႈတႆး လႆႈမႃးပွႆႇထူ ၸုမ်ႈၶူဝ် တီႈၵႃႈလီ လီယွင်ႈယေႃး သမ်ႉပေႃးၵႂၢင်ႈ လီယွင်ႈယေႃး သမ်ႉပေႃးၵႂၢင်ႈတႄႉ တၼ်းၵႂၢမ်းၸပ်းလမ်းၶႆႈၶိုၼ်း သိုပ်ႇပိုၼ်းဝၼ်းလင် တွႆႇၼိုင်ႈတၼ်းထွႆ။ ပေႃးတေၼႄၵႂႃႇသေ ၵႂႃႇယိုတ်ႈယဝ်ႉ ၸဝ်ႈၶဝ်ၼိုင်ႈမွင်းသဵင်ႁႆႈတွႆႇ ၵူဝ်ၸဝ်ႈၵူၼ်းထဝ်ႈၶဝ်ၶၢင်။ သင်ဝႃႈယၢမ်းလဵဝ် ၽႅဝ်ထိုင်ၶၢဝ်းယၢမ်း ၶိင်ႇပိတ်းဝၢင်း သွင်ထၢတ်ႈၽၢႆႇတႂ်ႈၼႂ်းတူဝ်ၵွၼ်ႇၵႂႃႇ ၵိုတ်းတႄႉယဝ်ႉၼႆၵေႃႈ ပိူင်ပႆႇဝႃႈ မိူဝ်းၼႃႈမႃး ၵွႆႈၶိုၼ်းႁူပ်ႉၵၼ်ထႅင်ႈလူးၵွၼ်ႇ။ ၵႂၢမ်းမႃးယွႆႈတႄႉၼိုင်ႈလီ ၽႃႈၶျႃႉယွၼ်း။ ဢမ်ႇၸၢင်ႈၵႃႈ ယႃႇယူႇၼႃႈၵွင်၊ ဢမ်ႇၸၢင်ႈပွင် ယႃႇယူႇၵၢင်ပိုၼ်ႉ၊ ဢမ်ႇႁူႉၵေႃႈလီ ဢမ်ႇမီးၵေႃႈယဝ်ႉ၊ ဢမ်ႇမီးၵေႃႈႁႃ ဢမ်ႇမႃးၵေႃႈၵူႈ၊ ဢမ်ႇႁူႉႁႂ်ႈထၢမ် ဢမ်ႇငၢမ်ႇႁႂ်ႈတႅမ်ႈ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တၢင်ႇယိင်းလႄႈၸၢႆး တၢင်ႇထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်း၊ လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုၼ်ႈတၢင်ႇ ၵူမ်ႈၵွမ်ႈၼွမ်းဝႆႈ တေႃႇသြႃႇသမႃးသြႃႇ တေႃႇၸဝ်ႈၽူႈၶႅၼ်ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ပီႈၼွင်ႉဢမျႃး ၽူႈထွမ်ႇယိၼ်းမဝ်ႇၵႃး ၵဵဝ်ႇၸႃႇၵုင်ႇၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃႇလၽွႆႉ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၶႅၼ်းတေႃႈလႆႈမီးတၢင်းမဵတ်ႉတႃႇတြႃး ၵျွႃႉလူင်းမႃး ၵျွတ်ႇမျွၵ်ႉပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းတၢင်းသၢင်ႈ ပွင်ၵႅမ်မႃး ၶတ်းၸႂ်သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇ ၶွင်ၽႂ်မၼ်း သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဝၵ်ႉပၢၵ်ႇသၢႆႉႁႂ်ႈမႃး ဝၵ်ႉပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈၼေႃႈ။ လႆႈထွမ်ႇလႆႈယိၼ်း လူတူၺ်းၸွမ်း တိတ်းတၢမ်းၵၼ်သေလႄႈ ၶႅၼ်းတေႃႈ ၽွၼ်းလီၵုသူဝ်ႇ လႆႈမျႃႉလႆႈထွၵ်ႈမျွၵ်ႉပၼ် ႁႂ်ႈၸဝ်ႈလႆႈယူႇလီမၢၵ်ႈမီး ယဝ်ႉၵေႃႈ ငိုၼ်းၶမ်းပိတ်ႉၸေး ဢၼ်ဝႃႈၼၼ်ႉၵေႃႈ သူးတွင်းတိူင်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပၢၼ်ၵူၼ်းၼၼ်ႉ လႆႈတဵမ်ထူၼ်ႈၸေးၸုင်ႇ ၵူႈသမ်ႇၵူႈလွင်ႈ။ ၶႅၼ်းတေႃႈ ႁဝ်းၶႃႈၸွႆႈၵၼ် သိုပ်ႇသၢၼ်တိုဝ်းၵမ်ႇၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်သေလႄႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယဝ်ႉယဝ်ႉ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ ၶႃႈႁဝ်းယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ၽူႈယႂ်ႇၵူၼ်းလူင် သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈတၢင်း တီႈလူတူၺ်း ၸွမ်းၵၼ် ၸွမ်းတိတ်းတၢမ်း ၸွမ်းထွမ်ႇ ၸွမ်းငိၼ်း ၸွမ်းၵၼ်သေလႄႈ လႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ဝၼ်းမိူဝ်ႈၼႆႉၵေႃႈ လႆႈဢဝ်ၸၢတ်ႈသႅင်တႆး ပီႈၼွင်ႉတၢင်းလွႆလႅမ်ၶႃႈ ဝၢၼ်ႈၼွင်တဝ်း လႆႈဢဝ်မႃးပျႃးၼႄပၼ် ပီႈၼွင်ႉႁဝ်းၶႃႈ လႆႈထွမ်ႇလႆႈငိၼ်း။ ဢူဝ်း ပီႈၼွင်ႉတၢင်းပွတ်းႁွင်ႇ ပီႈၼွင်ႉသီႇပေႃႉ ၵျွၵ်ႉမႄး ဢူဝ်း ပီႈၼွင်ႉတၢင်းၵဵင်းတွင်း ၵႃလိ ၵုၼ်ႁဵင် ပီႈၼွင်ႉတၢင်း ၸႃႉၸိူဝ်းယူႇတၢင်းမိူင်းပၼ်ႇ မိူင်းၼၢႆး လၢင်းၶိူဝ်း မိူင်းတႆးပွတ်းၸၢၼ်း ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းၵဵင်းမႆႇ ပီႈၼွင်ႉမိူင်းၽၢင် ပီႈၼွင်ႉမိူင်းၵွၵ်ႇ ရယွင်း ၸႃႉၸိူဝ်းၼႆႉၼေႃႈ လႆႈထွမ်ႇလႆႈငိၼ်းၸွမ်းၵၼ်ဝႃႈ ပိင်ႇၺႃႇၺၢၼ်ႇ တၢင်းဝူၼ်ႉတၢင်းမေႃ သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ပၢႆးမွၼ်း ၶိူဝ်းတႆးႁဝ်း ဢမ်ႇဝႃႈလွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင်ႈ လွင်ႈၼမ်ႉၵႂၢမ်း လွင်ႈမုၼ်တူၼ်ႈၸႂ်ပၼ် မၼ်းတေလႆႈပႅၵ်ႇပိူင်ႈၵၼ် ဢိတ်းဢိတ်းဢွၼ်ႇဢွၼ်ႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေလႆႈထွမ်ႇငိၼ်းၸွမ်းၵၼ်ၵႂႃႇ ပဵၼ်မုၵ်ႉၸုမ်းႁႆႇတိုင်ႈ မုၵ်ႉၸုမ်းၸၢတ်ႈသႅင်တႆး လွႆလႅမ်ၶႃႈ ပီႈၼွင်ႉႁဝ်းၶႃႈ ဝၢၼ်ႈၼွင်တဝ်းၼေႃႈ။ ပဵၼ်ၸိူင်ႉၼင်ႇႁိုဝ် ထွမ်ႇငိၼ်းၸွမ်းၵၼ်ၵေႃႈ ၵႃႈၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ၸၢတ်ႈသႅင်တႆးႁဝ်း ပဵၼ်ၶွင်လီ ၶွင်မျၢတ်ႈ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃထွမ်ႇ မေႃငိၼ်း မေႃသိုပ်ႇသၢၼ်လႄႈ မေႃၵႃႈၸွမ်း ၸၢတ်ႈသႅင်တႆးႁဝ်း လွင်ႈႁႆႇလွင်ႈတိုင်ႈ ၶွင်ပီႈၼွင်ႉတႆးႁဝ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈၵၢပ်ႈပၢၼ်ၵဝ်ႇ ၵၢပ်ႈပၢၼ်မႂ်ႇၵေႃႈယဝ်ႉၼေႃႈ ၶႅၼ်းတေႃႈႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ လွင်ႈပၢႆးမွၼ်း ၶိူဝ်းတႆးႁဝ်းလႄႈ ၽႃႇသႃႇ သႃႇသၼႃႇ ၸိူဝ်ႉၶိူဝ်းတႆးႁဝ်း ယႃႇပေလႆႈလီဝူၺ်ႇလီၸင်းလီၸၢၼ်း ယႃႇပေလႆႈလီဢိမ်ႇမိုဝ်း ပၢႆႈပႅတ်ႈၵၼ်လႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇၵေႃႈလူဝ်ႇမေႃဢဝ် ၵဝ်ႇၵေႃႈယႃႇပေပႅတ်ႈ ယႃႇပေပၢႆႈပႅတ်ႈၵႂႃႇပႃႈၼႃႈ ပၢႆႈပႅတ်ႈၵႂႃႇပႃႈၼႃႈ ပွႆႇပလၢင်ႇပဵၼ်ယုၵ်ႉယၢၵ်ႈယိူဝ်ႈယႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်ႉၶိူဝ်းႁဝ်းၵေႃႈ တေဝဝ်းတေမွင်ၵႂႃႇတိၵ်းတိၵ်းၼေႃႈ။ ယႃႇပေၸွႆႈပိူၼ်ႈသိမ်းသိူင်ႇပႅတ်ႈ တၢင်းႁၢင်ႈလီၶိူဝ်းတႆး ၶႅၼ်းတေႃႈႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ်လႄႈ ပိုၼ်ၽႄႈပျႃးၼႄပၼ်ၵၼ် ယႂ်ႇယႂ်ႇၼမ်ၼမ်သေလႄႈ သျႄးပၼ်ၵူႈတီႈၵူႈတၢင်း သိုပ်ႇသျႄးတီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈပႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈႁၼ်တၢင်းဢယေးယႂ်ႇဝႃႈ ဢူဝ်း ၶိူဝ်းတႆးႁဝ်း ဢမ်ႇၸႂ်ႈလႆႈဝႃႈ မီးလွင်ႈၵိၼ်ၶဝ်ႈၵိၼ်ၼမ်ႉ ဢမ်ႇၸႂ်ႈလႆႈမီးဝႃႈ လွင်ႈႁဵတ်းႁၢင်ႈႁဵတ်းၽၢင် မဵဝ်းလဵဝ်လူး။ ဢူဝ်း ၶွင်ၶႅၼ်ႇ ၶွင်လူင်ႉလႅၼ်ႇ ၶွင်တီႈပၼ်လွမ်မူၼ်ႈတူၼ်ႈၸႂ် မီးထႅင်ႈတင်းၼမ်ၶႃႈ။ ပုၼ်ႈပၢၼ်ၼၢႆးႁဝ်း ပိူၼ်ႈၶုၵ်းၶူၼ်ႉဝူၼ်ႉဝႆႉပၼ် ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈဢမ်ႇၵျိူၵ်ႈၸိူဝ်ႉၶိူဝ်းတႆးႁဝ်း ပိူၼ်ႈၵေႃႈပႃးၵၼ် ၵႂႃႇယႃႉ ၵႂႃႇတဝ် ၵႂႃႇၵဝ်း ဢဝ်သိမ်းပႅတ်ႈ ႁႂ်ႈလႆႈမူၺ်ႉ ႁႂ်ႈလႆႈလူႉလႆႈသုမ်းပႅတ်ႈ မၼ်းပဵၼ်ၼင်ႇၼႆၶႃႈ။ ၵႂၢမ်းမွင်ၶေႃႈ ဢမ်ႇၶႂ်ႈဢဝ်မႃးၽတ်းမႃးႁေႃး ပီႈၼွင်ႉႁဝ်းၶႃႈၼေႃႈ။ ဝႆႈၽလၢႆး ဝႆႈၽလၢႆးမႃးတီႈႁဝ်းၶႃႈ။ ၶူၼ်ႉၵႂၢမ်းၵဝ်ႇ ၵူၼ်းမၼ်းတေၽိတ်းၵၼ်ၶႃႈ။ လိၵ်ႈမၢႆလၢႆးၵၢၼ် တီႈတၢင်းႁၢင်ႈလီ ပီႈၼွင်ႉတႆးႁဝ်း ဢမ်ႇၶႂ်ႈႁႂ်ႈၵူၼ်းၼင်ႇၵူၼ်းၼင်ႇၵၼ် ပီႈလႄႈၼွင်ႉ ၼွင်ႉလႄႈပီႈ ၼႃႈႁိူၼ်းတႃယေးလဵဝ်ၵၼ် ဝၢၼ်ႈလဵဝ်ပွၵ်ႉလဵဝ် မိူင်းလဵဝ် ၸိူဝ်ႉၶိူဝ်းလဵဝ်ၵၼ် ၵူၼ်းၼင်ႇၵၼ်ၼႂ်းၵမ်ႇၽႃႇ ဢမ်ႇၶႂ်ႈႁႂ်ႈတႅၵ်ႇယၢႆႈယုင်ႈယၢႆႈတေႃႇၵၼ် ႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်သေလႄႈ မီးသင်ၵေႃႈ ၽႄပၼ်ၵၼ်ၵိၼ်ၵၼ်ၼုင်ႈ ၶဝ်ႈႁိူၼ်းတႂ်ႈ ၵိူဝ်ႁိူၼ်းၼိူဝ် လိူဝ်ဝႆႉတႃႇတီႈတေ ၵပ်းသိုပ်ႇၸၢပ်ႈၵၼ်ပဵၼ်ပီႈပဵၼ်ၼွင်ႉ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅင်ႈမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်းပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇၵၼ် ၼႂ်းဝၼ်းမိူဝ်ႈၼႆႉ ပုၵ်ႈၸေႃႇမႃးဝႆႉလႆႈ ၵူၺ်းၼႃႇဝႃႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈၵေႃႈ ဢမ်ႇၸႂ်ႈထုၼ်းတဵမ်ထူၼ်ႈ ဢမ်ႇပူၼ်ႉပၢၵ်ႇၼႆလႄႈ ၵႂႃႇပုၵ်ႈၸေႃႇမႃးယဝ်ႉၵေႃႈ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ယဝ်ႉၵေႃႈ တႃႇတီႈတေဢဝ်ၽႆးၸပ်းတဵၼ်းတႆႈလႆႈ မီးဝၼ်းတၼင်းလႃး ဝၼ်းၸၼ်ထီႉ 14 ဝၼ်းမိူဝ်ႈၽုၵ်ႈၶႃႈ တေပဵၼ်လိူၼ် 8 တုတိယ လွင်ႈ 13 ၶမ်ႈ ယဝ်ႉၵေႃႈ လိူၼ် 8 တုတိယ တေၵႂႃႇလွင်ႈ 15 ၶမ်ႈ၊ လိူၼ်ၵူပ်ႉ တေလႆႈလပ်းၵိၵ်ႉ၊ လိူၼ်ၵိၵ်ႉ တေလႆႈလပ်းၵူပ်ႉ၊ လိူၼ် 8 ပဵၼ်လိူၼ်ၵူပ်ႉ ၵေႃႈတေလႆႈလပ်းၵိၵ်ႉ လပ်း 15 ၶမ်ႈ ၼႂ်းဝၼ်းပုၵ်ႉတေႃႇႁူး ဝၼ်းပုတ်ႉထီႉ 16။ ဢဝ် ပၢႆပေႃးပဵၼ်ဝၼ်းႁူဝ်ဢွၵ်ႇထႅင်ႈ ဝၼ်းၼၼ်ႉ ၸိူဝ်ႉၸႃႉ ယုမ်ႇယမ်ၼပ်ႉယမ် ပုၵ်ႉၸေႃႇၵူဝ်းၵႂၢႆး တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးတႃႇသေႇ ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၶၢတ်ႇဢမ်ႇၵျႃႇ တႃႇလႆႈၼပ်ႉယမ် ပုၵ်ႉၸေႃႇၵူဝ်းၵႂၢႆးတႆႈ မွင်းလိူၼ် ဝၼ်းလီဝၼ်းမျၢတ်ႈ ဝၼ်းထုၼ်းမီးၼမ်၊ မွင်းလိူၼ် ဝၼ်းလီဝၼ်းမျၢတ်ႈ ဝၼ်းထုၼ်းမီးဢေႇ။ ၵူၺ်းၼႃႇဝႃႈ ၸိူဝ်ႉၸႃႉပိူၼ်ႈမီးတၢင်းၸေႇတၼႃႇ ၸိူမ်းၽိူၵ်ႇၸိၼ်ၶၢဝ်သႂ်တႄႉ ပိူၼ်ႈပုၵ်ႉၸေႃႇၵူဝ်းၵႂၢႆးတႆႈ လိူၼ်သၢမ်ပၢတ်ႈႁႃႈပၢတ်ႈ ဢမ်ႇၶၢတ်ႇဢမ်ႇၵျႃႇ ပဵၼ်ၼင်ႇၼႆၶႃႈ။ ၸိူဝ်ႉၸႃႉဝႃႇသၼႃႇ ထိုင်ၵုသူဝ်ႇထိုင် တေတႆႈယွၼ်းသုၼ်ႇယွၼ်းလၢပ်ႈ ပိုတ်ႇၽုၺ်ႇသဵၼ်ႈတၢင်း ၽၵ်းတူၵၢၵ်ႇသေႃး ၼမ်ႉၶၢမ်ႇၶဵဝ် ၸတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်းၺႃး တၢင်းယူႇလီမၢၵ်ႈမီး ပီႈၸေးငိုၼ်းၶမ်း ၼမ်လိူင်ႇၵႂႃႇၼႃႈ ႁႂ်ႈဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းတၼင်းလႃႇ ဝၼ်းၸၼ်ထီႉ 14 ၼႂ်းဝၼ်းမိူဝ်ႈၽုၵ်ႈၶႃႈ ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ယဝ်ႉၵေႃႈ ၸိူဝ်ႉၸႃႉတေတႆႈပႅတ်ႈ ႁႂ်ႈၵႂႃႇတႆႈပႅတ်ႈၵၼ် ၼႂ်းဝၼ်းပုၵ်ႉတေႃႇႁူး ဝၼ်းပုတ်ႉထီႉ 16 ယဝ်ႉၵေႃႈ ၸင်ႇၵွႆႈၵႂႃႇတႆႈဢဝ်ၶိုၼ်း ပုၼ်ႉၶႂ်ႈဢဝ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉထီႉ 20 တၼင်းလႃႇ ဝၼ်းၸၼ်ထီႉ 21 လိူၼ် 9 မႂ်ႇ 4 ၶမ်ႈ လိူၼ် 9 မႂ်ႇ 5 ၶမ်ႈ ၸင်ႇၵွႆႈတႆႈဢဝ်ၶိုၼ်း ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပေႃးလိူၼ် 8 တုတိယ လပ်းဝၼ်းပုၵ်ႉတေႃႇႁူး ထီႉ 16 ယဝ်ႉ တေငဝ်ႈၶိုၼ်း လိူၼ် 9 မႂ်ႇ 1 ၶမ်ႈ ဢဝ် ၵေႃႈတေလႆႈပဵၼ်ဝၼ်းပႅတ်ႈၵမ်းလဵဝ်ၶႃႈ။ လိူၼ် 9 ပဵၼ်လိူၼ်မႃႉၶၢမ်ႇ ၵူၼ်းၵျႃႉတေႉလႄႈၸၼေႇ ၸၼေႇလႄႈၵျႃႉတေႉ ၽတ်းလႄႈသဝ် သဝ်လႄႈၽတ်း ပေႃးၸိူင်ႉၼင်ႇၼၼ် ၵျႃႉသပတေး ဝၼ်းၽတ်းထီႉ 17 ဢမ်ႇလီတႆႈဢဝ်ၶိုၼ်းၼေႃႈ ႁႂ်ႈၵႂႃႇတႆႈဢဝ်ၶိုၼ်းၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉထီႉ 20 ဝၼ်းတၼင်းလႃႇ ဝၼ်းၸၼ်ထီႉ 21 တေပဵၼ်ဝၼ်းႁူဝ်ၶဝ်ႈပႃး တၼင်းလႃႇ ဝၼ်းၸၼ်ထီႉ 21 ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတႆႈပႅတ်ႈ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ၵေႃႉလဵဝ်ၵေႃႈၸုမ်ႇလဵဝ်၊ သွင်ၵေႃႉၽူဝ်မေးၵေႃႈသွင်ၸုမ်ႇ၊ သၢမ်ၵေႃႉပေႃႈမႄႈလုၵ်ႈၵေႃႈသၢမ်ၸုမ်ႇ၊ သီႇၵေႃႉပေႃႈမႄႈလုၵ်ႈၵေႃႈသီႇၸုမ်ႇ။ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ဝၢႆႇၼႃႈၶဝ်ႈႁႃၶဵင်ႇၽြႃး။ ဢၼ်ၼႆႉ ဝၼ်းတႆႈပႅတ်ႈ ၼႂ်းဝၼ်းလိူၼ် 8 လပ်းၼေႃႈ။ ပေႃးဝၼ်းတႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ၸူႉႁၵ်ႉၵေႃႉတမ်းၸႂ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် တႅမ်ႈၼႃႇမၸိုဝ်ႈသဵင် ၵူႈၵေႃႉၵေႃႉ တႅမ်ႈတႄႇဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈ ပုၵ်ႉၸေႃႇႁူမ်ႈႁွမ်းပွင် ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ၼင်ႇႁိုဝ် ယိင်းလႄႈၸၢႆး ၸၢႆးလႄႈယိင်း မေးလႄႈၽူဝ် ၽူဝ်လႄႈမေး ၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး တေထုၵ်ႇမေႃပေႃႉၵႂၢမ်း ၸွႆႈၵၼ်ႁဵတ်းဢၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ် ၶမ်ႈၼႂ် ဢမ်ႇလႆႈမေႃးမေး ဢမ်ႇလႆႈသိူင်ႇၵိၼ်သိမ်းၵိၼ် ပေႉၵိၼ်ၵၼ် မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ။ ဝၼ်းတီႈတေတႆႈဢဝ်ၶိုၼ်း ဝၼ်းတၼင်းၼူၺ်ႇ ဝၼ်းတိတ်ႉထီႉ 20 ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 9 မႂ်ႇ ပီႈၼွင်ႉႁဝ်းၶႃႈ ၸင်ႇၵွႆႈတႆႈဢဝ်ၶိုၼ်းၼေႃႈ။ ယဝ်ႉၵေႃႈ ပၢႆပေႃးၸမ်ထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ် 9 ၵၢင်ဝႃႇ ၸိူင်ႉၼင်ႇၼႆၵေႃႈ ၽိင်ႈထုင်းလွင်ႈသႃႇသၼႃႇ ပၢႆမွၼ်းတၢင်းႁၢင်ႈလီ ၵျၢင်ႉလီၵမ်လီ ၶိူဝ်းတႆးႁဝ်းၵေႃႈ ပိူၼ်ႈတေမီးပွႆးလူႇတူၼ်ႈပႅၵ်ႇၶႃႈ။ ပိူၼ်ႈဢဝ်ပႅၵ်ႇ ဢဝ်မႃးမတ်ႉၵူပ်ႉၵၼ်ပဵၼ်လမ်းယႂ်ႇ ၸွႆႈၵၼ်တိုတ်ႉ ၸွႆႈၵၼ်ၸၼ် ဝၢၼ်ႈတႂ်ႈဝၢၼ်ႈၼိူဝ် ပွၵ်ႉတႂ်ႈပွၵ်ႉၼိူဝ် ၶေႉၶဵင်ႇၵၼ်သေလႄႈ ၸွႆႈၵၼ်ၸၼ်ယဝ်ႉ။ မုၵ်ႉၸုမ်းလႂ်ဝၢၼ်ႈလႂ် ပိူၼ်ႈပေႉၼႆၵေႃႈ တေလႆႈဢွင်ႇမႅင်ႇ တေလႆႈမၢၵ်ႈမီးပီႈၸေးၼမ်လိူင်ႇ တေလႆႈႁူပ်ႉထူပ်းတၢင်းႁိူင်းပိူင်းသႂ်ၼႆလႄႈ ပိူၼ်ႈႁႂ်ႈတိုတ်ႉႁႂ်ႈၸၼ်ၵၼ်ဝႃႈ ဝၢၼ်ႈတႂ်ႈဝၢၼ်ႈၼိူဝ် မိူဝ်ႈမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ်တၢၼ်ႇလႂ် ၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸၵ်းၸၼ်ၵၼ် ၼႂ်းၵိဝ်ႇသဵၼ်ႈတႃႈသၢႆတၢင်း ၼႂ်းဝၢၼ်ႈသေလႄႈ ၵမ်းလိုၼ်းသုတ်း ပေႃးလႆႈဝၢၼ်ႈတီႈၼၼ်ႈပေႉယဝ်ႉၼႆၵေႃႈ ပိူၼ်ႈပႃးၵၼ်ၵႂႃႇလဵပ်ႈဝႅင်းၵျွင်း လဵပ်ႈဝႅင်းၵျွင်း ႁႆႈၵွင်ႁႆႈမွင်း ပီႈၼွင်ႉႁဝ်းၶႃႈ လေႃႇမူၼ်းတူၼ်ႈၸႂ်ပၼ် ၼင်ႇႁိုဝ်သႃႇသၼႃႇတေႁိူင်းပိူင်းသႂ်ၵႂႃႇၼႃႈ ဢဝ်ပူၵ်းတင်ႈၼႂ်းၵၢၼ်ႇၼႂ်းၵျွင်းသေလႄႈ ပိူၼ်ႈၵေႃႈတေဢဝ်တူၼ်ႈပႅၵ်ႇၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ ဢဝ်ဝႆႉယၢၼ်ယၢၼ်ၵျွင်းဢိတ်းၼိုင်ႈ ယဝ်ႉၵေႃႈ ပိူၼ်ႈၵေႃႈတေလႆႈၸူႉၽႆး ၸပ်းၽႆး ပီႈၼွင်ႉႁဝ်းၶႃႈ ထွင်ႇပိူင်းပၼ် သႃႇသၼႃႇ ၼင်ႇႁိုဝ်တေႁိူင်းပိူင်းသႂ်ၵႂႃႇၼႃႈ။ ၵူၺ်းၼႃႇဝႃႈ ၽိင်ႈထုင်းတၢင်းႁၢင်ႈလီထႅင်ႈမဵဝ်းၼိုင်ႈ တိမ်ႇလီၵၢတ်ႇလီၵျႃႇလႃးလႃးၼၼ်ႉၵေႃႈ ပွႆးၸႃႇၵ ပီႈၼွင်ႉႁဝ်းၶႃႈ ႁဵတ်းလႆႈတႄႇဢဝ်လိူၼ် 9 မႂ်ႇ 1 ၶမ်ႈ တေႃႇပေႃးထိုင်လိူၼ် 9 လပ်း ၼႂ်းဝႃႇ လွင်ႈပွႆးၸႃႇၵ ပီႈၼွင်ႉတႆးႁဝ်း။ ပွႆးၸႃႇၵ ပွင်ႇဝႃႈႁိုဝ်၊ ပွင်ႇဝႃႈ ၽူႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ သထေးလူင် မႁႃႇသထေးလူင်ၼႆႉ ၸိူဝ်းၸႃႉယူႇၼႂ်းဝၢၼ်ႈၼႂ်းၼႃး ၶဝ်ၵေႃႈတဵမ်ယေး ၸႃႉၸိူဝ်းၼႆႉ လုၵ်ႈလၢင်းၼၢင်းမေးၵေႃႈ မီးတၢင်းသုၶၶျၢမ်းသႃႇ ထိုင်ၼႂ်းဝႃႇမႃး မွင်းတီႈမွင်းတၢင်း ပေႃးလႆႈဢိုပ်းၶဝ်ႈဢိုပ်းၼမ်ႉ ပေႃးလႆႈတူၵ်းယၢပ်ႇတူၵ်းၽၢၼ် ၵႂႃႇႁဵတ်းၵၢၼ်ၵေႃႈဢမ်ႇလႆႈ တၢင်းၶီတၢင်းလိူတ်ႈတၢင်းမႆႈ ၽူၼ်လူင်လူမ်းလူင်ဝႃႈ ၽူၼ်တူၵ်းၼမ်ႉၼွင်းဝႃႈ ၽုၵ်ႇသွမ်ႈဢီႈသင်ၵေႃႈဢမ်ႇလႆႈ ၸႃႉၸိူဝ်းၼႆႉ ပိူၼ်ႈထိုင်ႁႂ်ႈမီးၶၢဝ်းယၢမ်း တီႈပဵၼ်သထေးလူင် မႁႃႇသထေးလူင် ၽူႈယႂ်ႇၵူၼ်းလူင် ၽူႈမီးပႃႇရမီႇ ႁိူဝ်ႈႁိူင်းပိူင်းသႂ်ၼႂ်းဝၢၼ်ႈ တီႈပဵၼ်တၵႃႇၼၼ်ႉ လႆႈႁဵတ်းပွႆးၸႃႇၵ ၼႂ်းဝၢၼ်ႈၼႆႉ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၵူႈလင်ၶႃးႁိူၼ်းၼႆႉ ႁႂ်ႈၵႂႃႇၸူၵ်းဢဝ် ၸဝ်ႈသင်ႇၶႃႇရႁၢၼ်း ဢမ်ႇဝႃႈၸဝ်ႈသြႃႇ ဢမ်ႇဝႃႈၸဝ်ႈၸၢင်း ဢမ်ႇဝႃႈၸဝ်ႈသၢင်ႇ တီႈယူႇၼိူဝ်ၵၢၼ်ႇၼိူဝ်ၵျွင်း ဢမ်ႇဝႃႈပဵၼ်ၼၢႆးၶၢဝ်ၼႆႉ ၸႃႉၸိူဝ်းၼႆႉ ၸဝ်ႈယသေႉၼႆႉ ၸႃႉၸိူဝ်းၼႆႉ ပိူၼ်ႈႁႂ်ႈႁဵတ်းပဵၼ်လၢႆးၸိုဝ်ႈ ဢဝ်မႃးသႂ်ႇၼႂ်းၵွၵ်းသပိတ်ႈ ဢဝ်မႃးသႂ်ႇၼႂ်းသပိတ်ႈၵေႃႈလႆႈ သႂ်ႇၼႂ်းၵွၵ်းငိုၼ်းၵွၵ်းၶမ်းၵေႃႈလႆႈ ပိူၼ်ႈႁႂ်ႈၸူၵ်းဢဝ်ၶႃႈ။ လွင်ႈပွႆးမႁႃႇတုၵ်ႉ ပီႈၼွင်ႉႁဝ်းၶႃႈၼေႃႈ ပွႆးၸႃႇၵ မႁႃႇတုၵ်ႉ ၶွင်ပီႈၼွင်ႉတႆးႁဝ်း။ ယဝ်ႉၵေႃႈ ပိူၼ်ႈႁႂ်ႈၸူၵ်းဢဝ်ဝႃႈ တေလႆႈၸဝ်ႈသၢင်ႇဢွၼ်ႇၼႆႉၼႆ တေလႆႈၸဝ်ႈၸၢင်းၼႆႉ တေလႆႈၸဝ်ႈသြႃႇၼႆႉ ၸူၵ်းလႆႈပႃးလႂ်ၸဝ်ႈလႂ်ၵေႃႈ ပိူၼ်ႈတေပၢင်းမိူဝ်းတီႈႁိူၼ်းၶႃႈ မိူဝ်းသုင်းသွမ်းတီႈႁိူၼ်း မိူဝ်းမဵတ်ႉတႃႇမင်ႇၵလႃႇ ၶျႃႉပၼ်ပိၼ်ႇၸသီႇလႁႃႈပႃးသေလႄႈ ႁေႃးတြႃးမဵတ်ႉတႃႇပၼ် သုင်းသွမ်းဝၼ်းယဝ်ႉ ပိူၼ်ႈၵေႃႈၶိုၼ်းဢဝ်ၸဝ်ႈသၢင်ႇၸဝ်ႈၸၢင်း တီႈလႆႈပၢင်းမိူဝ်းတီႈႁိူၼ်း ပွၵ်ႈမႃးသူင်ႇတီႈၵၢၼ်တီႈၵျွင်း ၼၼ်ႉပိူၼ်ႈႁွင်ႉဝႃႈ ပွႆးမႁႃႇတုၵ်ႉ မႁႃႇတုၵ်ႉ။ တုၵ်ႉၼၼ်ႉၵေႃႈ တီႈပွတ်းမၼ်းၵေႃႈ လုၵ်ႉတီႈဝႃႈတုၵ်ႉၶမႃး ပီႈၼွင်ႉႁဝ်းၶႃႈ။ မႁႃႇ ပွင်ႇဝႃႈယႂ်ႇ ပွင်ႇဝႃႈလူင် ပွင်ႇဝႃႈၵျီးၶႃႈ။ ၵႂၢမ်းမၢၼ်ႈၵေႃႈၵျီးၼေႃႈ ၵႂၢမ်းတႆးႁဝ်းၵေႃႈယႂ်ႇလူင်ၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼႆဝႃႈ ပဵၼ်တုၵ်ႉၶယႂ်ႇလူင်ၼႆလႄႈ ၼင်ႇႁိုဝ် တၵႃႇၵူၼ်းဝၢၼ်ႈၵူၼ်းၼႃး တီႈမီးတၢင်းသတ်ႉထႃး လႆႈႁဵတ်းၵၢၼ်လီၵွင်မူးၵုသူဝ်ႇ ပႅၵ်ႉသမ်ႉဝႃႈ ၶူင်းၵၢင်ၵမ်ႇၽႃႇ တုၵ်ႉၶယၢပ်ႇၵိၼ်းတၢၼ်ႇလႂ် ၵူၺ်းၼႃႇၵေႃႈ လႆႈႁဵတ်းၵၢၼ်လီၵွင်မူးၵုသူဝ်ႇယူႇ ၼၼ်ႉၼႃႇ မႁႃႇတုၵ်ႉၼေႃႈ။ ဢၼုမေႃးတၼႃႇသႃႇထုၸွမ်း သြႃႇသမႃးလႄႈ ၽူႈယႂ်ႇၵူၼ်းလူင်တၢင်းမိူင်းတႆး ပိူၼ်ႈႁဵတ်းၵၼ်ၵူႈပီၶႃႈ။ ၵမ်ႇၽႃႇလေႃးၵ တေသုၵ်ႉယုင်ႈ မီးယေႃးၵ ယႃႉတဝ်ႈၵဝ်းတၢၼ်ႇလႂ် ပိူၼ်ႈႁဵတ်းၵူႈပီၶႃႈ။ ပီႈၼွင်ႉႁဝ်းၶႃႈ ဢဝ်ၵမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်လူး ၵၢၼ်လီၵွင်မူးၵုသူဝ်ႇ ဢၼ်ဝႃႈၼၼ်ႉ ဢၼ်ၼၼ်ႉလိူၼ်ၵဝ်ႈ ပီႈၼွင်ႉႁဝ်းၶႃႈ မွင်ၵၢၼ်မွင်ၵျွင်းၵေႃႈ တိုၵ်ႉပၢင်ၵုမ်ၵၼ်ယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈပွႆးမႁႃႇတုၵ်ႉ ပီႈၼွင်ႉႁဝ်းၶႃႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈပဵၼ်ၸဝ်ႈတႃႇၼ လႆႈႁဵတ်းပွႆးမႁႃႇတုၵ်ႉ ပၢၼ်ၵူၼ်းတေဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ တႃႇတေလႆႈမီးတၢင်းတုၵ်ႉၶယၢပ်ႇၵိၼ်းယႂ်ႇလူင် မီးၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈသင်လႃႇ မႁႃႇတုၵ်ႉႁဝ်းလႆႈႁဵတ်းပွႆးပဵၼ်ၸဝ်ႈတႃႇၼယဝ်ႉလူး။ တၢင်းတုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁဝ်းဢမ်ႇလူဝ်ႇတုၵ်ႉၶ တီႈပဵၼ်ဢၵုသူဝ်ႇ မႁႃႇတုၵ်ႉၶ ၵူႈသမ်ႇၵူႈလွင်ႈ ႁဝ်းတေဢမ်ႇလႆႈႁူပ်ႉထူပ်းၺႃးယဝ်ႉၶႃႈ။ ၸိူဝ်းၸႃႉပိူၼ်ႈဢမ်ႇလႆႈႁဵတ်း ၸွင်ႇႁၼ်ၶႃႈ ႁႃတႃႇၵိၼ်တႃႇႁႃတႃႇဢိုပ်းတႃႇ ယူႇတီႈလႂ်ၵေႃႈ ပဵၼ်ဢၼ်တူၵ်းယၢပ်ႇတူၵ်းၵိၼ်း ၵမ်းၵေႃႈႁၢမ်းၵၢၼ်ႁၢမ်းငၢၼ်းဝႃႈ ၵမ်းဢမ်ႇမီးၵိၼ်မီးၸႂ်ႉ ဢမ်ႇလႆႈၼုင်ႈလႆႈဝႆဝႃႈ ၼၼ်ႉလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း ၸွႆႈၵၼ်သိုပ်ႇသၢၼ်တိုဝ်းၵမ်ၼေႃႈ။ ၽိင်ႈထုင်းလိူၼ်ၵဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းၵဵင်းမႆႇ ပုၵ်ႉၸေႃႇ ၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေလႆႈၵူဝ်းၵႆႇၶွင်တႄႉတႄႉ ပေႃးပဵၼ်ၼႂ်းဝဵင်း မီးတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈၼေႃႈ တီႈၵျွင်းဝတ်ႉၽြႃးသိင်ၶႃႈ ပီႈၼွင်ႉႁဝ်းၶႃႈ။ ၶိုင်ပွင်ပၼ်ၸေႇၸုင်ႇယဝ်ႉၶႃႈၼေႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်းၶႃႈ။ ႁူးလုၵ်းတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉဢေႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းၶွင်သွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၵူႈသမ်ႇၵူႈလွင်ႈ ယူႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃ သေးယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်း မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ် မႄႈတႅင်ၵဵင်းလၢဝ်။ ပေႃးႁဝ်းပႆၼႂ်းသဵၼ်ႈတၢင်း မႄႈတႅင်ၵဵင်းလၢဝ် တေၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင်ၵေႃႈ ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃး တၢင်းၽႄတီႈၵျေႃႇလေး တီႈမီးၾႆးလႅင်ၽႅပ်ႉမႅပ်ႈ ပူၼ်ႉတီႈတၢင်းၽႄၵျေႃႇလေး ၾႆးလႅင်ၽႅပ်ႉမႅပ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ တီႈၼၼ်ႈပိူၼ်ႈႁွင်ႉဝႃႈ ဝၢၼ်ႈၵျေႃႇလေး ႁိူၼ်းပေႃႈလဵင်ႉတွင်းၶႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင် ၶိုင်ပွင်ပၼ်ၸေးၸုင်ယဝ်ႉၶႃႈ။ မဵတ်ႉပုင်ႁၢင်ႈ ၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢၼ်ႈလွတ်ႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉ လႆႈတီႈလဵဝ်ဢေႃႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 13 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 8 တုတိယလွင်ႈ 12 ၶမ်ႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉမိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈၵေႃႈ ဢမ်ႇပူၼ်ႉပၢၵ်ႇ။ ၼၼ်ႉၼႃႇ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်မိူဝ်ႈၼႆႉ ဢမ်ႇလီယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ လွင်ႈၼႆႉ ငိူင်ႉဝႄႈၶႃႈ။ မၼ်းပဵၼ်ဝၼ်းဢၼ်ၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ မၼ်းမီးၽွၼ်းလီတေႃႇႁဝ်း။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ထႅင်ႈ ဢမ်ႇလီတေၸႃႉ ၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႇ ၼမ်ႉၼွင်တွၵ်ႇ ၼမ်ႉဢဝေႇၸီႇ ငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈသတ်းၶႃႈ ဢမ်ႇလီတေၸႃႉသိုဝ်ႉသတ်းလဵင်ႉ ၵူႈသမ်ႇၵူႈလၢင်ႇ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ပၢႆဢမ်ႇပေႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ တၢၼ်ႇတၢၼ်ႇယႃႇယႃႇတႃႇ ႁဵတ်းႁႅၵ်ႈလႆႈ ၼႂ်းဝၼ်းမိူဝ်ႈၼႆႉ လွင်ႈၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၽၵ်းမီႇၽၵ်းႁေႃ လႆႈလီၶႃႈ။ ၵၢၼ်ၽုၵ်ႇၵၢၼ်သွမ်ႈ ၵၢၼ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ ယႃႇပေလိုမ်းၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် တႃႇသေႇ 16 လႅမ်ႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေၸႃႉမိုတ်ႈၵိုဝ်းၵၼ် လႆႈလီၶႃႈ မိူဝ်ႈၼႆႉ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မႃးႁူဝ်ၶႅပ်းတိၼ် လႆႈၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ ၸႃႉၸိူဝ်းၼႆႉႁဵတ်းလႆႈ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ မိူဝ်ႈၼႆႉ ပႆႇလီတေဢဝ်ၽႆးၸပ်းတဵၼ်းတႆႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆးၼႃးဝၢႆ ပီႈၼွင်ႉမိူင်းၼႃး မႃးပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉ လႆႈသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ ၸိုဝ်ႈဝႃႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈသႅင်ႇထူင်ၾႃႉ။ ပေႃးဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉဢေႃႈ ယူႇတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝဵင်းႁႅင်ၶႃႈ ၶိုင်ပွင်ပၼ်ၸေးၸုင်ယဝ်ႉၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႄႈ တဵၼ်းႁွမ်ၸဝ်ႈၶုၼ်သိၵျႃး မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉ တီႈလဵဝ်ၶႃႈ ၼႂ်းဝဵင်းႁႅင် တီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင် ၵဵင်းမႂ်ႇ ဝဵင်းႁႅင်ၼႆႉၶႃႈၼေႃႈ။ ပေႃးႁဝ်းလုၵ်ႉတၢင်းၵွင်းလူမ်းမႃး တၢင်းပဵင်းလူင်မႃး ပူၼ်ႉႁူင်းယႃမႃး တေမႃးၺႃး သႅင်ႇၼမ်ႉမၼ်း ၸပ်းၵၼ်တင်းသႅင်ႇၼမ်ႉမၼ်းၼၼ်ႉ ၵမ်းလဵဝ် ၽၢႆႇလဵဝ်ၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇပဵင်းလူင် ၵႂႃႇတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ ပေႃးၸေးလေး လႆႈၶႃႈ ပီႈၼွင်ႉႁဝ်းၶႃႈ။ ၵမ်းတေမႃးသပ်းလႅင်းၼႄပၼ်ထႅင်ႈ ထွမ်ႇတႄႇငဝ်ႈတေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်။ ဝၼ်းတၼင်းၼူၺ်ႇ ဝၼ်းတိတ်ႉ ၸိူင်ႉၼင်ႇၼႆ ထွမ်ႇယိၼ်းၵႂၢမ်းၸၢတ်ႈသႅင်တႆး ၵႃႈၸၢတ်ႈၸွမ်းၵၼ်သေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈထုင်ႉတၢင်းႁၢင်ႈလီ ပၢႆးမွၼ်းၶိူဝ်းတႆး ၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သဵင်ၵွင်မိူင်းဝဵင်း ပွႆႇသဵင်သၢၵ်ႈတႆး မၼ်းၶၢႆသၢင်။ မျႃးမူႇသူႇၶႅၵ်ႇၶွၼ်ႇ သၢမ်တွၼ်ႈပွႆႇပၢင်။ တႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ၼႂ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇငိၼ်းၵဵဝ်ႇၸႃး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽႃႇသႃႇၽိင်ႈထုင်းတၢင်းႁၢင်ႈလီ ၽိင်ႈထုင်းပၢႆးမွၼ်း ၶွင်ပီႈၼွင်ႉတႆးႁဝ်းၶႃႈ ၸွမ်းၵၼ်ၼေႃႈ။ ၼမ်ႉၵႂၢမ်းၸၢတ်ႈသႅင်တႆး လေႃႇမုၼ်တူၼ်ၸႂ် ပီႈၼွင်ႉတၢင်းလွႆလႅမ် ဝၢၼ်ႈၼွင်တဝ်ႈ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉပၵ်းၵေႃႇလမ် ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းမိူင်းပၢဝ်ႉ ပီႈၼွင်ႉဝဵင်းႁႅင် ပီႈၼွင်ႉမိူင်းပၢႆး ပီႈၼွင်ႉပၢင်မၢၵ်ႇၽႃၼိူဝ်လွႆ ပီႈၼွင်ႉမႄႈႁွင်ႈသွၼ် လမ်းပုၼ်း လမ်းပၢင်း ပီႈၼွင်ႉတၢင်းဝဵင်းၶုၼ်ယူမ်း ပီႈၼွင်ႉရယွင်း မိူင်းၵွၵ်ႇ ပီမႃႉၶၢမ်ႇ မီးပီႁင်လၢႆလၢႆ ပေႃးၸေးလေး ၸိူဝ်းၸႃႉပဵၼ်ပီမႃႉၶၢမ်ႇ ၼႂ်းပီသႃႇသၼႃႇ 2566 ဝႃႇ ပီပၢင်တၢႆး ပီၵေႃးၸႃႉ 1385 ၶူႈၼႆႉ ၸိူဝ်းၸႃႉမီးၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ဢူၼ်ပိူဝ်ႉ ပီႈၼွင်ႉႁဝ်းၶႃႈ ၺႃးပိူၼ်ႈပႅတ်ႉပိူၼ်ႈလႅၼ်ဝႃႈ ၵမ်းၵေႃႈပဵၼ်ၼၼ်ႉ ၵမ်းၵေႃႈပဵၼ်ၼႆႉဝႃႈ ၵမ်းၵေႃႈသုမ်းၼၼ်ႉ ၵမ်းၵေႃႈသုမ်းၼႆႉဝႃႈ ႁဵတ်းတေႃႇၵေႃႈမၢၼ်ႇ သၢင်ႈတၼ်းယႃႈၼမ်ၶိုၼ်ႈဝႃႈ ၼႃႈႁိူၼ်းတႃယေး ၼႃႈၵၢၼ်သုၵ်ႉယုင်ႈယုင်ႈယႃႈယူႇတႃႇသေႇ ၽူဝ်လႄႈမေး မေးလႄႈၽူဝ် ယူႇၵိၼ်ၸွမ်းၵၼ်မႃး လုၵ်ႈလၢင်းပေႃးမီးလုၵ်ႈ ပေႃးမီးလၢၼ်ပၼ်ႁဝ်းယဝ်ႉႁိုဝ် မႃးထၢမ်ပႅတ်ႈၵၼ်ဝႃႈ ထၢမ်မၢပ်ႇထၢမ်မႂ်းဝႃႈ ထၢမ်ငႅၼ်းၶေႃးၵၼ် ထၢမ်ပႃႇတၢမ်ထိူဝ်ယူႇတႃႇသေႇ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ ဢႃႇလၢင်ႇၵုသူဝ်ႇၵဝ်ႇ တီႈလႆႈႁဵတ်းႁၢင်ႈသၢင်ႈပွင်ၸွမ်းၵၼ်မႃးၼၼ်ႉ ဝၼ်းဝဝ်းမၼ်းမွင်ၼႆလႄႈ ႁဵတ်းႁႂ်ႈၼၢမ်ႇၵၢမ်ႇၵဵဝ်ႇ ၸတႃႇဝုတ်ႉၵၢမ်ႇ ဢူၼ်ပိူဝ်ႉ ပေႃးၸိူင်ႉၼင်ႇၼၼ် ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢၢင်ႇၵႃး ၼုမ်ႇႁၢႆးၸၢႆးယိင်း ၼွင်ႉယိင်းၼွင်ႉၸၢႆး ၼင်ႇပၢတ်ႈဢႃႇယုဢသၢၵ်ႈ တိုၵ်ႉယဵပ်ႇယၢင်ႈၶဝ်ႈၼႂ်း 24 25 လုၵ်ႈလၢင်းႁဝ်းၼႄႇ ယႃႇတိၵႃႇႁဝ်းၼႄႇ ယႃႇပေလႆႈထၢင်ႇလဵၵ်ႉၶႃႈ ပီႈၼွင်ႉႁဝ်းၶႃႈ။ တီႈၽိတ်ႈမွၵ်ႇလၢတ်ႈပၼ်ၼႆႉ ဢမ်ႇၶႂ်ႈႁႂ်ႈပီႈၼွင်ႉႁဝ်းၶႃႈ လႆႈလူႉလႆႈသုမ်း ႁူပ်ႉထူပ်းၽေးၶဵၼ်ဢၼ်ႇတရႄႇသေလႄႈ ၸင်ႇၵွႆႈမႃးတႄႇတင်ႈ ၼပ်ႉယမ်ၵူဝ်းၵွႆႇ ဢမ်ႇၸႂ်ႈၶႃႈ။ ပေႃးႁဝ်းၶႃႈႁူႉဝႆႉဢွၼ်တၢင်း ႁဝ်းၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း မူၼ်ႉမႄးဝႆႉဢွၼ်တၢင်း မိူၼ်ၼင်ႇႁဝ်းမီးႁႆႈ ပေႃးၶၢဝ်းမႆႈမႃး ၵူဝ်ၽႆးလႆႈမႆႈ ၼႂ်းႁႆႈၼႂ်းသူၼ် ဢုၵ်ႉၸႃႇပိၵ်ႉၸေးႁဝ်း ႁဝ်းၵႅတ်ႇလႅၼ်ဝႆႉဢွၼ်တၢင်း မၼ်းတေပဵၼ်ပုၼ်ႈၽွၼ်းလီၼႃႇ။ ႁဝ်းလႆႈပုၵ်ႈၸေႃႇၵူဝ်းၵွႆႇ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ၵေႃႈတေပဵၼ်ပုၼ်ႈၽွၼ်းလီလူး။ ၽူဝ်လႄႈမေး မေးလႄႈၽူဝ် တေဢမ်ႇလႆႈပႅတ်ႈၵၼ် တေဢမ်ႇလႆႈပဵၼ်ႁၢင်ႈ တေဢမ်ႇလႆႈလူႉသုမ်း တေဢမ်ႇလႆႈထၢမ်တႅၼ်းထၢမ်ႁႅၼ်ထၢမ်ငႅၼ်းၵၼ်ယူႇ ၵူႈၶမ်ႈၵူႈၼႂ်။ ၼၼ်ႉမၼ်းပဵၼ်ပုၼ်ႈၽွၼ်းလီၼႆလႄႈ ထိုင်လႆႈဢဝ်မႃးၽိတ်ႈမွၵ်ႇလၢတ်ႈပၼ် ႁႂ်ႈၼုမ်ႇႁၢႆးၸၢႆးယိင်းႁဝ်းၶႃႈ လႆႈၵႄႈလိတ်ႈမူၼ်ႉမႄး ၵႄႈၶႆႁႄႉၵင်ႈဝႆႉဢွၼ်တၢင်း မၼ်းတေပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇၼွင်ႉၸၢႆး တီႈယူႇတၢင်းသၼ်ၵမ်ပႅင်း ၸွင်ႇႁၼ်ၶႃႈ။ ဢလူဝ်း ပေႃႈၸေးလေး မိူဝ်ႈဢွၼ်တၢင်း ဢိတ်းဢိတ်းဢွၼ်ႇဢွၼ်ႇ ဝၼ်းလႂ်လိူၼ်လႂ် ဢမ်ႇလႆႈဢဝ်ငိုၼ်းပၼ်ၶဝ် ထၢမ်ပႅတ်ႈ ပေႃႈၸေးလေး ထၢမ်ပႅတ်ႈ ဝၼ်းၼိုင်ႈၼႆႉ ပဵၼ်သီႇႁႃႈပၢတ်ႈပုၼ်ႉ လိူၼ်တင်းလိူၼ်ၼႆႉ ၼပ်ႉတွၵ်ႇၶိင်ႇမၼ်း ပေႃးဢမ်ႇလႆႈဢႃႈ။ ထၢမ်ပၢႆးပႅတ်ႈႁဝ်းဝႃႈ ထၢမ်ပႅတ်ႈႁဝ်းဝႃႈ ၵူၺ်းၼႃႇ ၶႃႈႁဝ်းယိူၼ်ႉတေႃႇလုၵ်ႈတေႃႇလၢင်း မီးလုၵ်ႈၸွမ်းၵၼ်ပဵၼ်သၢမ်ၵေႃႉ ဢမ်ႇၶႂ်ႈလုၵ်ႈလၢင်းလႆႈၽၢၼ်ပေႃႈၽၢၼ်မႄႈ ၼၼ်ႉလူး။ ယၢမ်းၼၢမ်ႇၵၢမ်ႇၵဵဝ်ႇၸတႃႇႁဝ်း မၼ်းဢူၼ်မၼ်းပိူဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းယၢမ်ႈယူႇၵိၼ်ၸွမ်းၵၼ်မႃး ယၢမ်ႈၵိၼ်ၶဝ်ႈႁူမ်ႈၽိူၼ် တူၺ်းလိူၼ်ႁူမ်ႈႁူၺ်ႈ ဝူၺ်ႇမဵတ်ႉတႃႇႁူမ်ႈႁွင်ႈ ၵၢင်ၸွင်ႇႁူမ်ႈလူင် သူင်ႇတၢင်းႁၵ်ႉတၢင်းပႅင်းၵၼ်မႃး ႁူဝ်ပွင်းပီ ပေႃးပဵၼ် 10 ပီ 20 ပီ မႃးထၢမ်ပႅတ်ႈၵၼ်ဝႃႈ ပေႃႈၸေးလေး ၼၼ်ႉလူး ပီႈၼွင်ႉႁဝ်းၶႃႈ။ ထိုင်ၽွင်းယၢမ်းၼၢမ်ႇၵၢမ်ႇႁဝ်း မၼ်းဢူၼ်မၼ်းပိူဝ်ႉ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်မႂ်ႇ ထိုင်ၼပ်ႉယမ်လိူၼ်လွင်ႈ ၼပ်ႉယမ်လိူၼ်မႂ်ႇၵေႃႈ လႆႈမီးလိူၼ်မူၼ်း ၼပ်ႉယမ်လိူၼ်လွင်ႈၵေႃႈ မီးလိူၼ်လပ်း။ ပေႃးၸိူင်ႉၼင်ႇၼၼ် လိူၼ်လပ်း ပိူၼ်ႈႁႂ်ႈသုၵ်ႈသီ ထူၺ်ႈပႅတ်ႈ ထုတ်ႇပႅတ်ႈ ထွၼ်ပႅတ်ႈ တၢင်းတီႈဢမ်ႇလီ တီႈႁဝ်းယၢမ်ႈၺႃးၽႃႇသႂ်ႇၼႄႇ။ တေႇဝတႃႇ လူလွမ်လုမ်းလႃးတူဝ်ႁဝ်း ႁဝ်းၵႂႃႇၵႃႈဝႃႈၵႃႈပဵၼ်ဝႃႈ ၵႂႃႇလၼ်ႈတလၢင်းႁၢဝ်းသိၼ်ႁၢဝ်းသိူဝ်ပိူၼ်ႈဝႃႈ ၵႂႃႇယူႇတႂ်ႈၶူဝ်လႆဝႃႈ ၵႂႃႇႁပ်ႉၵိၼ်ၸၢင်ႈ ပိူၼ်ႈႁႂ်ႈလၼ်ႈဢၼ်ၼၼ်ႉ ပိူၼ်ႈႁႂ်ႈလွတ်ႈဢၼ်ၼႆႉ ႁဵတ်းၵႂႃႇႁဵတ်းမႃး တေႇဝတႃႇ ပိူၼ်ႈလုမ်းလႃးတူဝ်ႁဝ်း ပိူၼ်ႈၵေႃႈဢမ်ႇၵျိူၵ်ႈၼႆလႄႈ ႁဵတ်းႁႂ်ႈ ၼၢမ်ႇၵၢမ်ႇၵဵဝ်ႇၸတႃႇႁဝ်း ဢူၼ်ႁဝ်းပိူဝ်ႉ ၵမ်းၵေႃႈပဵၼ်ၼၼ်ႉ ၵမ်းၵေႃႈပဵၼ်ၼႆႉ ၵေႃႈယူႇႁိမ်းႁွမ်းၵေႃႈဢမ်ႇပွင်ႇၸႂ် မိူဝ်ႈၵမ်းၵေႃႈဢမ်ႇယူႇလီ ၵမ်းပဵၼ်ၼၼ်ႉပဵၼ်ၼႆႉ မႃးထၢမ်ပႅတ်ႈ ဢဝ်ႁဝ်းၵႂႃႇပႅတ်ႈဝၢၵ်ႈပႅတ်ႈဝိူဝ်ႈၵေႃႈမီး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေဢမ်ႇလႆႈတႅၵ်ႇယၢႆႈယုင်ႈယၢႆႈ တၢင်းဝူၼ်ႉတေလႆႈပႆသဵၼ်ႈတၢင်းလဵဝ်ၵၼ် တၢင်းႁဵတ်းတေလႆႈၽဵင်ႇပဵင်းၵၼ် ၼင်ႇႁိုဝ်ပီႈၼွင်ႉႁဝ်းၶႃႈ တုၵ်ႉၶၵေႃႈႁူမ်ႈၶီ မီးၵေႃႈႁူမ်ႈၸၢမ် ႁပ်ႉၶၢမ်ႇလႆႈပၢၼ်ပဵၼ်ၵူၼ်းဝႃႈ ယူႇၵိၼ်ၵၼ်မႃးယဝ်ႉၼေႃႈ ႁူဝ်ပေႃးႁွၵ်ႇ ႁူဝ်ပေႃးၶၢဝ်ယဝ်ႉၼေႃႈ တၢၼ်ႇလီယူႇၵိၼ်ၸွမ်းၵၼ် ၸၢတ်ႈဢွၼ်လႄႈပၢၼ်ၼႆႉ တေႃႇၸူဝ်ႈတေႃႇပၢၼ် ပဵၼ်ၼင်ႇႁိုဝ်ၵေႃႈ မေႃလုမ်းလႃးတေႃႇၵၼ်သေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈပဵၼ်ငဝ်းမုင်းငမ်း ပၼ်တၢင်းၵတ်းယဵၼ် တေႃႇလုၵ်ႈတေႃႇလၢင်း ၵႂႃႇဝၼ်းတၢင်းမိူဝ်းၼႃႈၼေႃႈ။ တၢင်းမႄႈသၢႆတႃၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈတၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႈရၢႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင်ဢေႃႈ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃးဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ပီႈၼွင်ႉဝဵင်းၵဵင်းသႅၼ် ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ တဵမ်ႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၵမ်ႈတႅမ်ႈၶႃႈ ၶိုင်ပွင်ပၼ်ၸေႇၸုင်ႇယဝ်ႉၶႃႈ။ ပီႈၼွင်ႉတၢင်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇပူႇၸေႃႇလႆႈတီႈ သႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇဢေႃႈ။ ဢမ်ႇၼၼ် ပီႈၼွင်ႉႁဝ်းၶႃႈ ယူႇၸမ်ႁိမ်းႁွမ်းဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈလၢႆႈတႃႈလေႃႉ ၵႂႃႇတီႈဝၢၼ်ႈလၢႆႈတႃႈလေႃႉ တီႈဝဵင်းၶျႆးၼေႃႈ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသွႆးသဵၼ်ႈတၢင်း 3 သွႆးတီႈ 3 တွင်ႈထၢမ်ႁႃ ႁိူၼ်းၶွင်ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်လဵင် ယဵပ်ႉၶူဝ်လဵင် တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သွႆး 3 သဵၼ်ႈတၢင်း 3 ၼၼ်ႉ ပီႈၼွင်ႉႁဝ်းၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ။ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂၢႆႇ ၶွင်တႄႉတႄႉ လႆႈတီႈမႄႈသူၺ်ႇတီႈလဵဝ်ၵူၺ်းၶႃႈ တီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႈပဝ်ႈ တၢင်းႁွင်ႇတၢင်းၼိူဝ် ပူႇၸေႃႇၵူဝ်းၵႂၢႆႇလႆႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မီးၵႃႈၸၢၼ်ႈပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ဢၼ်ၼႆႉ ပီႈၼွင်ႉတၢင်းဝဵင်းၵဵင်းႁၢႆးၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် သိုဝ်ႉထီႇထူဝ်းၶေးၵၼ် ၼႂ်းဝၼ်းမိူဝ်ႈၽုၵ်ႈၵေႃႈ ယႃႇပေၼုင်ႈၶူဝ်းလဵင်းသီလႅင်ၼေႃႈ။ ၼုင်ႈၶူဝ်းလဵင်းသီၶဵဝ်ဝႃႈ သီပိူၵ်ႇမၢၵ်ႇၸွၵ်းဝႃႈ သီၶၢဝ်ဝႃႈ သီလိူင်ဝႃႈ ၸႃႉၸိူဝ်းၼႆႉ မုၼ်ထဝ်ႈမုၼ်ၼုမ်ႇ သွမ်ႇထဝ်ႈသွမ်ႇၼုမ်ႇ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉၵေႃႈ ၼွၼ်းလူင်းၼႂ်းႁိူၼ်းယဝ်ႉ ၸွင်ႇၵွႆႈလုၵ်ႉၵႂႃႇ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ တေၸႃႉၵႂႃႇသိုဝ်ႉဝႆႉမိူဝ်ႈၽုၵ်ႈ ၶႅမ်ႉလီဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်ၶွင်သွင် လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တႄႉတႄႉလႆႈတီႈလဵဝ်ၵူၺ်းၶႃႈ။ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ယဝ်ႉၵေႃႈ ပီႈၼွင်ႉတၢင်းႁူၺ်ႈၽႃ ပီႈၼွင်ႉထမ်ႈပႃ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပူႇၸေႃႇလႆႈတီႈၼၼ်ႈၶႃႈ။ ၵူၼ်းတၼင်းလႃႇ ဝၼ်းၸၼ် ဢမ်ႇလီ ၵဵဝ်ႇလူၺ်ႈလွင်ႈသီ ၶူဝ်းၼုင်ႈၶူဝ်းဝႆ ႁဵတ်းႁၢင်ႈႁဵတ်းၽၢင် ဝၼ်းတၼင်းလႃႇ ဝၼ်းၸၼ် သီလူတ်ႉလႃးၵႃးၶီႇ ထူင်ပႅၵ်ႉ တိူၵ်ႈပႅၵ်ႉ လႄႉၵၼ်ငိူင်ႉဝႄႈသီလႅင် ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ ပီႈၼွင်ႉႁဝ်းၶႃႈၼေႃႈ ပိူၼ်ႈလႄႉၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇ မိူၼ်ၼင်ႇဝၼ်းတၼင်းၼူၺ်ႇ ဝၼ်းတိတ်ႉမိူဝ်ႈၼႆႉ သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႁဝ်းၼႄႇ ထူင်ပႅၵ်ႉ တိူၵ်ႈပႅၵ်ႉၼႄႇ ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေႁိုင်တူဝ်တွၼ်းၵႂႃႇၼႃႈ လႄႉၵၼ်ၸႂ်ႉသီလႅင် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင်ႈ တေႁွမ်ပွင်ပီႈၸႄႈ ငိုၼ်းၶမ်းၼမ်လိူင်လၢႆး လႄႉၵၼ်ၸႂ်ႉသီၶၢဝ် သီထဝ်ႈ သီလမ် ယဝ်ႉၵေႃႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်ၸႂ်ႉသီၶဵဝ် မုၼ်ထဝ်ႈမုၼ်ၼုမ်ႇ လႄႈ သီၶမ်း။ ၵူၼ်းတၼင်းၼူၺ်ႇ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း လႄႉၵၼ်ငိူင်ႉဝႄႈ ဝၼ်းဢၢင်ႇၵႃႇ။ ၵူၼ်းတၼင်းၼူၺ်ႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းမိူင်းမႄႈႁွင်ႈသွၼ် ဢၼ်ၼႆႉပွင်ႇၸႂ်လီ ပီႈၼွင်ႉႁဝ်းၶႃႈ ၵျၢင်ႉၵမ်ၼပ်ႉယမ် ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ဢူဝ်ႈ လႆႈ 6 ပီပၢႆဢေႃႈ ပေႃႈၸေးလေး။ ဢေႇတီႈသုတ်း လိူၼ် 3 ပၢတ်ႇၶႃႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႉၸေႃႇ ၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ။ ယဝ်ႉၵေႃႈ တၢင်းၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈလႆႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ ၵၼ်တေႃႇတေႃႇၶႃႈၼေႃႈ။ ဝၢၼ်ႈမႆႉငႄႉလွႆၶေႃ တၢင်းမိူင်းမႄႈႁွင်ႈသွၼ်ၶႃႈ။ ၵႂႃႇတီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ငွၵ်းၵႂႃႇၽၢႆႇသၢႆႉ ပူၼ်ႉၶူဝ်ၵႂႃႇ ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်ႇ ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းၶႃႈ။ ပေႃးတၢင်းဝဵင်းၶုၼ်ယူမ်းဢေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈဢေႃႈၼေႃႈ ၼႂ်းဝဵင်းလမ်းပၢင်း ၵႂႃႇတီႈသႅင်ႇမီးပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႈ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ ယဝ်ႉၵေႃႈ တၢင်းႁၢင်ႈၶျတ်း ၵႂႃႇတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၶိုင်ပွင်ပၼ်ၸေႈၸုင်ႇယဝ်ႉၶႃႈ။ ၵႂႃႇတီႈၼူၼ်းထပူႇရီး တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်း ၽြႃးသမုတ်ႉၸေႇတီႇ ၽြႃးပတႅင်းၵေႃႈ ၵႂႃႇတီႈ သုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 14 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 8 တုတိယလွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင် ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ဝၼ်းမိူဝ်ႈၽုၵ်ႈၼၼ်ႉ ဢမ်ႇလီတေၸႃႉတေၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၽူဝ်ပဵၼ်မေး မၼ်ႈၵႅၼ်ႇၵၼ်ဝႆႉ ဢမ်ႇလီႁဵတ်းလႄႈ ဢမ်ႇလီတေၸႃႉသိုဝ်ႉသတ်းလဵင်ႉ ၵူႈသမ်ႇၵူႈလွင်ႈ ပၢႆဢမ်ႇပေႃး ပဵၼ်ဝၼ်းၽီၵိၼ်ၸၢင်ႉ ၸၢင်ႉသမ်ႉၶႅၼ်းၼႃႇ။ တၢင်းတီႈဢမ်ႇလီၼၼ်ႉ တူၵ်းသႂ်ႇၸွမ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ငိူင်ႉဝႄႈၶႃႈလွင်ႈၼႆႉ။ ဢမ်ႇလီၵႂႃႇတႃႈပႆတၢင်းၸွမ်း ဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈပွၵ်ႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီဢွၵ်ႇၵႂႃႇၵႃႉမိူင်းၵႆ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး တေၸႃႉၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈၸႃႉ ၸိူဝ်းၼႆႉ ဝၼ်းမိူဝ်ႈၽုၵ်ႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၽုၵ်ႈ ပဵၼ်ၶႅမ်ႉလီတွၼ်းၶႃႈ။ တေၸႃႉယွမ်ႉၶူဝ်းလဵင်း သိုဝ်ႉၶိူင်ႈၸၢၵ်ႈယွမ်ႉၶူဝ်းလဵင်း ၶႅမ်ႉလီၼႃႇၶႃႈ။ တၢင်းႁိူင်းပိုင်ႈသႂ်ႇၽႃႉ တီႈသႅင်ၶိတ်ႉ တူၵ်းသႂ်ႇၼၢင်းပၢတ်ႈ သီႇသီႇၼႃႈမိူင်း တေပဵၼ်ပုၼ်ႈၽွၼ်းလီ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႈ။ ၶိင်ႇၼႃႇလီၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပၢတ်ႈၵဝ်ႈ ၸိုဝ်ႈဝႃႈ သမၼယၢမ်း ယၢမ်းယီႈလူၺ်ႈလွင်ႈသႃႇသၼႃႇၵၢၼ်ၵျွင်း။ ယုၵ်ႉၶိတ်ႉတူၵ်းသႂ်ႇၼၢင်းပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ၶပ်ႉၶၢႆႉၶူဝ်းၵုၼ်ႇလႆႈလီဢေႃႈ။ လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ၸိုဝ်ႈဝႃႈ ဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇ တႃႇသိုဝ်ႉတႃႇတႅပ်းမႆႉ ဝႆႉႁဵတ်းသဝ်ႁိူၼ်း မႆႉသဝ် မႆႉတူင် မႆႉၵွၼ်ႇ မႆႉပႅၼ်ႈ မႆႉၽၢၵ်ႇ မႆႉလွမ်ႉႁူဝ်ႉ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူၶႅပ်းတိၼ်လႆႈလီၶႃႈ သၢႆၶူၼ်ႁူဝ်လႆႈလီ ၵႅတ်ႇၼိပ်ႉတိၼ်ၼိပ်ႉမိုဝ်းလႆႈလီ။ ၶိင်ႇၼႃႇလီၵွင်မွင်းယၢမ်း ပေႉလုၵ်ႈဝၼ်းၵၢင်ၼႂ် 7 မူင်းၶႂၢႆး တေႃႇပေႃးထိုင် 9 မူင်းၵၢင်ၼႂ် ၽွင်းယၢမ်းၸၢင်ႉလူင်ပေႉသင်ႇသီႇ။ ဝၢႆးဝၼ်း 3 မူင်းဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆး ပိူၼ်ႈႁွင်ႉဝႃႈ မႅင်းမူၼ်းပေႉၸၢင်ႉလူင် လႆႈသွင်ၶိင်ႇၼေႃႈ။ သိုဝ်ႉလူတ်ႉလႃးၵႃးၶီႇ မိူဝ်ႈၽုၵ်ႈၵေႃႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တီႈၵျွင်းဝတ်ႉၽြႃးသိင် ၼႂ်းဝၼ်းမိူဝ်ႈၽုၵ်ႈၶႃႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ တီႈမႄႈပႃႈဝၼ်းၼႃးၼေႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၶိုင်ပွင်ပၼ်ၸေႉၸုင်ႇယဝ်ႉၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း။ ဢၢင်ႇၵႃႇတီႈ 15 တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလီ ဢမ်ႇလီတႆႈၶႃႈ ပီႈၼွင်ႉႁဝ်းၶႃႈ။ ဝၼ်းၼၼ်ႉပဵၼ်ဝၼ်းပႅတ်ႈၼေႃႈ မၼ်းမီးတၢင်းမျၢတ်ႈတၢင်းမၢၼ် လူင်းၼႃႈၵၢၼ်မႂ်ႇၵေႃႈ ဢမ်ႇၶႅမ်ႉ လိူၼ် 8 8 ဝၼ်းလဵဝ်ၼေႃႈ။ ဢမ်ႇဝႃႈ 8 ႁူၺ်ႇလဵဝ် 2 ႁူၺ်ႇ ပထမ တုတိယ ဢၢင်ႇၵႃႇတီႈ 15 ပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၵၼ်ၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ ပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ တႃႇမႃးပုၵ်ႈၸေႃႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၵႂႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၶွင်တူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇသွင် ပွၵ်ႉႁႃႈ ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉတီႇ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃးလိၼ်ပႅတ်ႇ လႆႈၶႃႈ။ ဢၼ်ၼႆႉ တၢင်းမိူင်းတႆး ႁႂ်ႈလႆႈပုၵ်ႈၸေႃႇၶွင်တႄႉတႄႉ မိူင်းထႆးၵေႃႈ တေလႆႈသပ်းလႅင်းၼႄပၼ် ၵူႈမိူဝ်ႈၵူႈဝၼ်း သတိၵူဝ်ပီႈၼွင်ႉႁဝ်းၶႃႈ ၺႃးၶွင်တူႉပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ယုၵ်ႉတူဝ်ယေႃးၶိင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ဢမျၢတ်ႈၼမ်တွၼ်း ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ပဵၼ်ၼင်ႇၼႆၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶႃႈပေႃႈၸေးလေးယဝ်ႉ ၶႅၼ်းတေႃႈၸႂ်ႉပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇ ဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်းယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၸွႆႈလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းတၢင်းသၢင်ႈ ပွင်ၵျၢမ်ႇမႃႇ ၶတ်းၸႂ်သၼ်ႇတႃႇ ၵၢင်ၸႂ်ဢလူဝ်ႇ ပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၼင်ႇ ၵၢင်ၸႂ်ၵျိူၵ်ႈဢလူဝ်ႇ ၵုသူဝ်ႇၽွၼ်းလီ မျႃႉထွၵ်ႈပွၵ်ႈပၼ် ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။